မၢၵ်ႇလွတ်ႇသႃႇၶႃႈ။ မႃးႁေ ၽႂ်ၶႂ်ႈၸိမ်းတူၺ်း မၢၵ်ႇလွတ်ႇသႃႇ။ မၼ်းဢရွႆႇဝႃႈ တူၺ်း။ မၼ်းပဵၼ်ၸႂ် ၶွင်မိူင်းတႆးဢၼ်ၼၼ်ႉၼႃႇ တႆးၸႅတ်ႈၸႅတ်ႈဢၼ်ၼၼ်ႉ။ သႅဝ်ထူဝ်ႇၼဝ်ႈၵေႃႈႁွမ်ၼႃႇ။ ထူဝ်ႇၼဝ်ႈ ၼမ်ႉလၢႆးၵေႃႈၶုၼ်း ႁွႆႈမဵၼ်ဢိတ်းၼႃႇ။ ၼႆႉမၼ်းၼၼ်ႉၼႃႇ ဢရွႆႇမၢၵ်ႈလႄႈ။ ယူႇမိူင်းထႆးၼႆႉ။ ၸၢၵ်ႈၶီႈလဵၵ်းၸိူင်ႉၼႆ မၼ်းၵိၼ်ဢၼ်လိပ်းၼၼ်ႉၼႃႇ ႁဝ်းႁူႉႁဝ်း ၵိၼ်လိပ်းၼႆ ၵပ်းထုၼ်ႇၼေႃႈ။ ဢၼ်လိပ်းၵေႃႈ ဝၢၼ်ၸႃႉၼႆႉ။ ဢေႃႈၶႃႈၽူမ် လူဝ်ႇပႃးမၢၵ်ႇၶိၼ်ႇ မႃးၶႃႈ ၽႂ်ၵိၼ်မၢၵ်ႇသႃႇ။ ဢူဝ်ႇၶေႇဝႃႈ။ ၵဵဝ်ႇၵပ်းဝႃႈမႃးၼႃႇ။ မၼ်းၵႅၼ်ႇသႃႇမၼ်း။ သူမ်ႈမႃး ဝႃႈမၢၵ်ႇလွတ်ႇလႄႈ ဝႃႈသူမ်ႈမႃး။ ၼႆႉ မၢၵ်ႇယင်း ၼႆႉ မၢၵ်ႇႁူႈၼႃႇ။ သတရေႃးပႄႇရီႇၼႆႉ ဢၢႆႈဝၼ်းဝႃႈ သူမ်ႈၼႃႇဝႃႈ။ မႂ်းတႄႉ မိူင်းထႆးပၼ်လီ ၼႂ်းဝၢၼ်ႈသႃႇၼႃႇ လုၵ်ႈဝႃႈၵိၼ်ၼႃႇ။